မိူဝ်ႈၵီႈ သွင်ဢၼ် ဢဝ်လႆႈသွင်ပိူဝ်ႇၼၼ်ႉၼႃႇ။ ฮัลโหลครับ สวัสดีครับ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ သြႃႇလႅင်းၶိူဝ်းသုင် ၸွင်ႇယိၼ်းသဵင် တွင်ႈယိၼ်းလီၶႃႈ။ သဵင်ပေႃႈသြႃႇ တွင်ႈယိၼ်းလီႁႃႉ။ သဵင်တွင်ႈယိၼ်းလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ သြႃႇလႅင်းၶိူဝ်းသုင် ၵေးသီး မႂ်ႇသုင်ၶႃႈ။ ယိင်းၽူဝ်းထိငၢမ်း မႂ်ႇသုင်ၶႃႈ။ ၸွင်ႇယိၼ်းသဵင်လီၶႃႈ။ ယိင်းၽူဝ်းထိငၢမ်း ၸွင်ႇယိၼ်းသဵင်လီၶႃႈ၊ သဵင်ၸွင်ႇယိၼ်းလီၶႃႈ။ ႁၵ်ႉတႆး မႂ်ႇသုင်ၶႃႈ။ မေႃၶမ်းပၢင်လူင် မႂ်ႇသုင်ၶႃႈ။ ၸွင်ႇယိၼ်းသဵင် ၸွင်ႇယိၼ်းသဵင် ၸွင်ႇယိၼ်းလီၶႃႈ။ ပေႃးယိၼ်းလီၵေႃႈ တဵတ်းႁူဝ်မႄႈမိုဝ်းၵေႃႈလႆႈၶႃႈ၊ တႅမ်ႈမႃးၵေႃႈလႆႈၶႃႈ။ ၸွင်ႇယိၼ်းလီၶႃႈ။ ၸၢႆးဢၢႆႈ မႂ်ႇသုင်ၶႃႈ။ ၸွင်ႇယိၼ်းသဵင်ၶႃႈ၊ သဵင်ၸွင်ႇယိၼ်းလီၶႃႈ။ မႂ်ႇသုင်ၶႃႈ။ ၵႅင်မူ သၢင်ႈမူ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ယွၼ်းၶွႆႈၼႂ်းၽၼ် မႂ်ႇသုင်ၶႃႈ။ တွင်ႈယိၼ်းသဵင်ပေႃႈသြႃႇ တွင်ႈယိၼ်းလီၶႃႈ။ ၵူၼ်းလီတီႈမီးၶႃႈ သဵင်တွင်ႈယိၼ်းလီၶႃႈ။ တွင်ႈယိၼ်းလီ သဵင်တွင်ႈယိၼ်းလီ။ ဢူး သူၺ်ႇယဵၼ်ႇ မႂ်ႇသုင်ၶႃႈ။ သဵင်တွင်ႈယိၼ်းလီၶႃႈႁိုဝ်။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ 91935။ မႂ်ႇသုင်ၶႃႈ သူၺ်ႇယဵၼ် မႂ်ႇသုင်ၶႃႈ မႂ်ႇသုင်ၶႃႈ။ คุณต้องการเทคชู สุริยะในวิดีโอหรือไม่ สุริยะၼႆႉ ပဵၼ်ၼႆၼႆႉ။ မႂ်ႇသုင်ၶႃႈ သူၺ်ႇယဵၼ် မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ คุณต้องการเทคชู สุริยะในวิดีโอหรือไม่ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶႃႈ မႂ်ႇသုင်ၶႃႈ။ မႃးတူၺ်းပိူဝ်းထူဝ်းၶႃႈ မႃးတူၺ်းပိူဝ်းထူဝ်း တူၺ်းပၼ်ပိူဝ်းထူဝ်းၶႃႈ။ ၽႂ်ၶႂ်ႈလႆႈပိူဝ်းထူဝ်းလီလီၶႃႈ ထၢမ်မႃးၶႃႈၼေႃႈ။ ၽႂ်ၶႂ်ႈလႆႈပိူဝ်းထူဝ်းလီလီ မိူဝ်ႈဝႃးပၼ်ၵႂၢမ်းဝႆႉဝႃႈ မိူဝ်ႈဝႃးၼႆႉ ပၼ်မၢႆၾူၼ်းႁႂ်ႈတႃႇၵူၼ်းယိင်း ၵူၼ်းယိင်းၵေႃႉလႂ်ၸႂ်ႉ ၽူႈၸၢႆးႁၵ်ႉၼေႃႈ။ ၵူၼ်းယိင်းၵေႃႉလႂ်ၸႂ်ႉ ၽူႈၸၢႆးႁၵ်ႉ ၵူၼ်းယိင်းမီးဝႆႉ ၵူၼ်းၸၢႆးၶဝ်ႁၵ်ႉတႄႉတႄႉၶႃႈ။ ဢၼ်ၼၼ်ႉပၼ်မိူဝ်ႈဝႃးၶႃႈၼေႃႈ။ မိူဝ်ႈဝႃးၼႆႉ ႁဝ်းၶႃႈပၼ်ၵႂႃႇ 924 ဢမ်ႇၼၼ်ၵေႃႈ 629 4629 3629 ၼႃႇ ႁဝ်းၶႃႈပၼ်ၵႂႃႇၼႃႇ ပၼ်ၵႂႃႇၶႃႈ။ ဢၼ် 924 ၼႆႉ ၼၢၼ်းထဝ်ႈၶႃႈ။ 924 ၼႆႉ ၼၢၼ်းထဝ်ႈ ပဵၼ်ၵူၼ်းၼၢၼ်းထဝ်ႈၶႃႈ။ 629 ၵေႃႈ ၼၢၼ်းထဝ်ႈ၊ 629 ၵေႃႈ ၼၢၼ်းထဝ်ႈ၊ 4629 ဢၼ်ၼႆႉၵေႃႈ ၼၢၼ်းထဝ်ႈ၊ 3629 ဢၼ်ၼႆႉၵေႃႈ ၼၢၼ်းထဝ်ႈၶႃႈ။ ပေႃးၽႂ်ၸႂ်ႉၼႆ ၼၢၼ်းထဝ်ႈၶႃႈ၊ ၼၢၼ်းထဝ်ႈ ၼၢၼ်းၵႄႇၶႃႈၼႃႇ။ ႁၢင်ႈလီတႃႇသေႇ။ ပေႃးၸႂ်ႉမၢႆၾူၼ်းၸိူဝ်းၼၼ်ႉၼႃႇ ႁၢင်ႈလီတႃႇသေႇၶႃႈ။ မီးၽႂ်မႃးထၢမ်လႆႈ 0943131183 ၼႃႇ။ ႁႃမႂ်ႇၶႃႈ ႁႃမႂ်ႇ။ ဢၼ်ၼႆႉ ႁႃမႂ်ႇၼႃႇ။ ဢမ်ႇမီးၽႂ်လၢတ်ႈတေႃႇလုင်းသြႃႇၵေႃႉၼေႃႈ၊ ၽႂ်လၢတ်ႈတေႃႇလုင်းသြႃႇၵေႃႉၼႆႉ တွင်ႈလႆႈယိၼ်းသဵင်လီ၊ ပေႃးဢမ်ႇလႆႈယိၼ်းၵေႃႈ တေၶိုၼ်ႈသဵင်ထႅင်ႈဢိတ်း။ တွင်ႈလႆႈယိၼ်းလီႁႃႉၵႃႈၼႆႉၼႆႉ၊ ယိၼ်းလီဢေႃႈၶႃႈၼႆႉ။ မႂ်ႇသုင်ၶႃႈ။ မိူဝ်ႈဝႃးၼႆႉ ႁဝ်းၶႃႈမႃးပၼ် ႁႂ်ႈၵူၼ်းယိင်းမီးမဵတ်ႉတႃႇ တႆး 77 တႆး 77။ သဵင်ပေႃႈသြႃႇ တွင်ႈယိၼ်းလီႁႃႉ တႆး 77။ ပေႃးယိၼ်းလီၵေႃႈ တႅမ်ႈမႃးဢိတ်းၼိုင်ႈဝႃႈ ယိၼ်းလီဢေႃႈ ၼႆၼႃႇ။ တွင်ႈယိၼ်းလီၶႃႈ။ မိူဝ်ႈဝႃးၼႆႉ မႃးပၼ်မၢႆၾူၼ်း ပုၼ်ႈတႃႇၵူၼ်းယိင်းၸႂ်ႉ။ ပေႃးၵူၼ်းယိင်းၵေႃႉလႂ်ၸႂ်ႉ ၵူၼ်းယိင်းၵေႃႉၼၼ်ႉ ၼၢၼ်းထဝ်ႈ ၼၢၼ်းၵႄႇ၊ ၼၢၼ်းထဝ်ႈ ၼၢၼ်းၵႄႇၶႃႈ။ ယဝ်ႉၵေႃႈ ၼၢင်းယိင်းၵေႃႉၼၼ်ႉ တေပဵၼ်ၵူၼ်းမဵတ်ႉတႃႇလီ၊ ၵူၼ်းၸၢႆးႁၵ်ႉထူၼ်ႈၶႃႈ၊ ၵူၼ်းၸၢႆးႁၵ်ႉထူၼ်ႈ၊ ၵူၼ်းၸၢႆးဢမ်ႇပေႃႉ ဢမ်ႇထႃႉ ဢမ်ႇလႃႇ၊ ၵူၼ်းၸၢႆးဢမ်ႇပၢႆႈပႅတ်ႈလႆႈၶႃႈၼႃႇ။ မႃးပၼ်မိူဝ်ႈဝႃးၶႃႈ ပုၼ်ႈတႃႇၼၢင်းယိင်း။ မိူဝ်ႈၼႆႉ ႁဝ်းၶႃႈတေမႃးပၼ်တႃႇၵူၼ်းၸၢႆးၶႃႈ။ မိူဝ်ႈၼႆႉ ႁဝ်းၶႃႈပၼ်တႃႇၵူၼ်းၸၢႆး။ ပေႃးဝႃႈလႅၵ်ႈၵၼ်ၵေႃႈ တွင်းငၢႆႈငၢႆႈၵူၺ်း။ မႄႈယိင်း 24 ၼႃႇ၊ မႄႈယိင်း 24 ၵူၼ်းၸၢႆး 25။ ဢၼ်ၼႆႉ လႅၵ်ႈၵၼ်ၼႃႇ ပဵင်းၵၼ်ၼႃႇ။ ဢမ်ႇႁၵ်ႉၽႂ် ဢမ်ႇၸင်းၽႂ်၊ ႁၵ်ႉတင်းသွင်ၵေႃႉ။ ၵူၼ်းၸၢႆးၵေႃႈႁၵ်ႉ ၵူၼ်းယိင်းၵေႃႈႁၵ်ႉ၊ ႁၵ်ႉပဵင်းၵၼ် ႁၵ်ႉၽဵင်ႇၵၼ်။ ၵူၼ်းၸၢႆးမီး 25 ၽူႈယိင်းမီး 24 လီပဵင်းၵၼ်ၶႃႈ။ ၼႂ်းမၢႆၾူၼ်း ၵူၼ်းယိင်းမီး 24 ၵူၼ်းၸၢႆးမီး 25 လီပဵင်းၵၼ်။ ၵူၺ်းၵႃႈ မိူဝ်ႈၼႆႉၼႆႉ ဢၼ်တေမႃးပၼ်ၼႆႉ ဢမ်ႇၸႂ်ႈၸိူင်ႉၼၼ်၊ ဢမ်ႇၸႂ်ႈလွင်ႈတၢင်းႁၵ်ႉ၊ ဢမ်ႇၸႂ်ႈလွင်ႈမႅတ်ႉတႃႇ။ မိူဝ်ႈၼႆႉ မႃးပၼ်ၵူၼ်းၸၢႆးၼႆႉ ႁႂ်ႈၵူၼ်းၸၢႆးမီးငိုၼ်းၸွမ်း၊ ႁႂ်ႈၵူၼ်းၸၢႆးမီးငိုၼ်း၊ ႁႂ်ႈၵူၼ်းၸၢႆးမီးငိုၼ်း။ မိူဝ်ႈၼႆႉ လုင်းသြႃႇမႃးပၼ်ၼႆႉ မီးယူႇ 192၊ 1924။ မိူဝ်ႈၼႆႉ မႃးပၼ်ၵူၼ်းၸၢႆးၼႆႉ 1924၊ 19245၊ 1924၊ 19245၊ 19246။ ဢၼ်ၼႆႉ မႃးပၼ်ၵူၼ်းၸၢႆး မိူဝ်ႈၼႆႉ သၢမ်ၵူႈၼႃႇ။ ဢၼ်လုင်းသြႃႇလၢတ်ႈမိူဝ်ႈၵႆႈၼၼ်ႉၵေႃႈ ၸႂ်ႈတႄႉ။ ၵူၼ်းၸၢႆးမီး 25၊ မႄႈယိင်းမီး 24 ၼႆႉ မႅတ်ႉတႃႇလီၼႃႇၶႃႈ။ ၵူၼ်းၸၢႆးၼႆႉ လူဝ်ႇမီး 25၊ မႄႈယိင်းၼႆႉ လူဝ်ႇမီး 24၊ ဢၼ်ၼၼ်ႉၵေႃႈ ၸႂ်ႈၶႃႈ။ ၵူၺ်းၵႃႈ ႁဝ်းၶႃႈ မႃးပၼ်မိူဝ်ႈၼႆႉသမ်ႉ ဢမ်ႇၸႂ်ႈလွင်ႈတၢင်းႁၵ်ႉလၢႆလၢႆ၊ ပဵၼ်လွင်ႈမီးငိုၼ်းၸွမ်းၶႃႈ။ မီးငိုၼ်းၸွမ်း၊ ႁၢင်ႈလီၸွမ်း၊ ၼၢၼ်းထဝ်ႈၸွမ်း။ ႁဝ်းၶႃႈတေပၼ်မိူဝ်ႈၼႆႉၼႆႉ 1924 ၼႆႉ ႁဝ်းၶႃႈတေလၢတ်ႈၼႄ ဢထိပ်ႉပႄႇ။ မီးၵူၼ်းမႃးထၢမ်ဢဝ်ၶႃႈ။ ၶမ်းသႃႇ 0948482974 ၸႂ်ႈလႄႈၶႃႈၼေႃႈ။ ၸႂ်ႈလႄႈၶႃႈ ၸႂ်ႈလႄႈ။ ႁဝ်းၶႃႈတေမႃးပၼ်မိူဝ်ႈၼႆႉ ပွင်ႇဝႃႈ 19 ၼႃႇၶႃႈ။ 19 ၼႆႉ ႁဵတ်းသင်ၵေႃႈ ဢွင်ႇၵူႈမဵဝ်း။ ၸိုဝ်ႈသဵင်လီ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈ ၵူၼ်းႁူႉၸၵ်းၼမ် 19 ၶႃႈၼႃႇ။ ၵမ်းၼႆႉႁႃႉ 9229 ၼႆႉ ၼၢၼ်းထဝ်ႈ ၼၢၼ်းၵႄႇ ၼၢၼ်းထဝ်ႈ ၼၢၼ်းႁဵဝ်ႇ ၼၢၼ်းထဝ်ႈ ၼၢၼ်းႁူႇ ၼုမ်ႇႁိုင်ၼႃႇ ပဵၼ်ၵူၼ်းၼုမ်ႇ တူၺ်းမိူဝ်ႈလႂ်ၵေႃႈ ၼုမ်ႇတႃႇသေႇၼၼ်ႉၼႃႇ ၼႃႇ။ ၼႂ်းႁွင်ႈ 92 ႁႃႉ 24 42 24 ၼႆႉ တၢင်းႁၵ်ႉလီ ငိုၼ်းလီ လၵ်းလႅမ် ၵဵပ်းငိုၼ်း ႁွမ်ငိုၼ်းလႆႈ ၸူႉငိုၼ်းလႆႈ။ 45 ပဵၼ်ၵူၼ်းမီးပိင်ႇၺႃႇၼႃႇ၊ 45 ပဵၼ်ၵူၼ်းမီးပိင်ႇၺႃႇ။ ႁဝ်းၶႃႈပၼ်ၵူၼ်းၸၢႆးမိူဝ်ႈၼႆႉတႄႉ 1924 ၼႃႇ ႁဝ်းၶႃႈတႅမ်ႈပၼ်ၼႃႇ။ ၸႂ်ႈလႄႈၶႃႈ ၸႂ်ႈလႄႈ။ ႁဝ်းၶႃႈတေမႃးပၼ်မိူဝ်ႈၼႆႉ ပွင်ႇဝႃႈ ၼႆၶႃႈ ႁဝ်းၶႃႈပၼ် 1924 ၼႆႉ 19 ပဵၼ်ၵူၼ်းမီးၸိုဝ်ႈသဵင်လီ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈ ႁဵတ်းသင်ၵေႃႈဢွင်ႇငၢႆႈ ႁဵတ်းသင်ၵေႃႈၵူၼ်းႁူႉၸၵ်းၼမ်။ 9229 ၼႆႉ ၼၢၼ်းထဝ်ႈ ၼၢၼ်းၵႄႇ ၼၢၼ်းထဝ်ႈ ၼၢၼ်းႁူႇ ၼၢၼ်းထဝ်ႈ ႁၢင်ႈလီႁိုင်။ ယဝ်ႉၵေႃႈ 2442 ၼႆႉ တၢင်းႁၵ်ႉလီ ငိုၼ်းလီ လၵ်းလႅမ်ၼႃႇ ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းမီးငိုၼ်းၼမ်။ ၼႆၶႃႈ ႁဝ်းၶႃႈပၼ်သူၸဝ်ႈမိူဝ်ႈၼႆႉ 1924 ၶႃႈ။ ဢၼ်ၼႆႉ ႁဝ်းၶႃႈမႃးပၼ်ထႅင်ႈသူၸဝ်ႈမိူဝ်ႈၼႆႉ 19245 ၼႃႇ။ 19245 ၼႆႉ 19 ပဵၼ်ၵူၼ်းမီးၸိုဝ်ႈသဵင်လီ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈ။ 92 ပဵၼ်ၵူၼ်းၼၢၼ်းထဝ်ႈ ၼၢၼ်းၵႄႇ။ 24 တၢင်းႁၵ်ႉလီ ငိုၼ်းလီ မီးငိုၼ်းၼမ်။ 45 ပဵၼ်ၵူၼ်းမီးပိင်ႇၺႃႇၼႃႇ။ ၵူၼ်းၸၢႆးပေႃးဢမ်ႇမီးပိင်ႇၺႃႇ မႄႈယိင်းၶဝ်ဢမ်ႇဢဝ် ၵွပ်ႈပိူဝ်ႈဝႃႈ ဢမ်ႇၸၢင်ႈပိုင်ႈ မၼ်းပိုင်ႈဢမ်ႇလႆႈ။ ၵူၼ်းၸၢႆးၼႆႉ ပေႃးဢမ်ႇမီးပိင်ႇၺႃႇၼႆ မႄႈယိင်းဢမ်ႇဢဝ် မၼ်းပိုင်ႈဢမ်ႇလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇမီးပိင်ႇၺႃႇ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇလႆႈမီးပိင်ႇၺႃႇၶႃႈ။ ပိင်ႇၺႃႇၼႆႉပဵၼ် 45 54 ဢၼ်ၼႆႉပိင်ႇၺႃႇၶႃႈ။ ပိင်ႇၺႃႇတၢင်းႁူႉႁူင်းၵျၢၼ်ႉၼႃႇ မႄႈယိင်းၵေႃႈလႆႈပိုင်ႈ ၵူၼ်းႁိမ်းႁွမ်းၵေႃႈလႆႈပိုင်ႈ ပီႈၼွင်ႉၸိူဝ်ႉၶိူဝ်းၵေႃႈလႆႈပိုင်ႈၶႃႈ။ ၵူၼ်းၸၢႆးၼႆႉ ပေႃးဢမ်ႇမီး လူဝ်ႇလႆႈႁႃၶႃႈၼေႃႈ။ ပေႃးဢမ်ႇပႆႇမီး 45 တႄႉ လူဝ်ႇလႆႈႁႃထႅင်ႈ။ မီးၵူၼ်းထၢမ်မႃးယဝ်ႉၶႃႈ မဝ်းလဝ်ႈ မဝ်းလဝ်ႈသဵင်ႈငိုၼ်းၼႆၶႃႈ။ မဝ်းလဝ်ႈသေတၢင်ႇ မဝ်းလဝ်ႈသေတၢင်ႇၼႆႉ 0619042869 ၼႃႇ။ ၸႂ်ႉလႆႈၶႃႈၼႃႇ ယႃႇပေၸႂ်ႉႁိုင်ၼႃႇ။ ပေႃးဝႃႈ ပေႃးဢဝ်ၶႅမ်ႉတႄႉတႄႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ သုၼ်မီးၼမ်ၼႃႇ။ ဢၼ်ၼႆႉၶႃႈ ပၼ်ၵူၼ်းၸၢႆးၶႃႈ၊ မိူဝ်ႈၼႆႉ ပၼ်တႃႇၵူၼ်းၸၢႆး။ ၼိုင်ႈၵဝ်ႈ ပဵၼ်ၵူၼ်းမီးၸိုဝ်ႈသဵင်လင် ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ၊ ၵႂႃႇတၢင်းလႂ်ၵေႃႈ ပိူၼ်ႈႁူႉၸၵ်းငၢႆႈ ပိူၼ်ႈႁူႉၸၵ်းဝႆးၶႃႈ။ ၼိုင်ႈၵဝ်ႈ။ ၵဝ်ႈသွင် ပဵၼ်ၵူၼ်းၼၢၼ်းထဝ်ႈ ၼၢၼ်းၵႄႇ ၼၢၼ်းႁူႇ ၼႃႇ ပဵၼ်ၵူၼ်းႁၢင်ႈလီ။ 24၊ 42 ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးငိုၼ်းၼမ်။ 46၊ 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 65၊ 56 ပဵၼ်သထေး။ ဢၼ်ၼႆႉၶႃႈ ႁဝ်းၶႃႈပၼ်ၵူၼ်းၸၢႆးမိူဝ်ႈၼႆႉ ၼိုင်ႈၵဝ်ႈသွင်သီႇႁူၵ်းႁႃႈ ၼႃႇ၊ ၼိုင်ႈၵဝ်ႈသွင်သီႇႁူၵ်းႁႃႈ။ ပေႃးသူၸဝ်ႈမီးၸိူင်ႉၼႆၼႆႉ ၸိုဝ်ႈသဵင်လင် မီးၵူၼ်းႁၵ်ႉ မီးငိုၼ်း မီးပိင်ႇၺႃႇ ပဵၼ်ၵူၼ်းလၵ်းလႅမ် ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် ယဝ်ႉၵေႃႈ ပဵၼ်သထေးၼႃႇ။ ပေႃးၽႂ်ၶႂ်ႈပဵၼ်သထေးၵေႃႈ ယုမ်ႇလုင်းသြႃႇႁေ ၵႂႃႇသိုဝ်ႉလႄႈ။ လွင်ႈမၢႆၽူင်း လွင်ႈမၢႆတူဝ်ၼပ်ႉ ဝႆႉၸႂ်လုင်းသြႃႇၼႃႇ။ လုင်းသြႃႇမိူင်းလီ ယူႇၵဵင်းမႆႇၶႃႈ။ လုင်းသြႃႇမိူင်းလီ ယူႇၵဵင်းမႆႇၶႃႈ။ လုင်းသြႃႇမိူင်းလီ ယူႇၵဵင်းမႆႇၶႃႈ။ ပေႃႈမႄႈပီႈၼွင်ႉၶဝ် လုင်းသြႃႇမိူင်းလီ ယူႇၵဵင်းမႆႇၶႃႈ။ ပေႃႈသြႃႇ ပိူဝ်းၶႃႈၼႆႉ 094 684 144။ ပိူဝ်းၼႆႉပဵၼ်ၸိူင်ႉႁိုဝ်ၶႃႈ ၸွင်ႇလီ တူၺ်းပၼ်ဢိတ်းၼိုင်ႈၶႃႈ။ လီဢေႃႈ လီၶႃႈဢေႃႈ။ 09 ၵေႃႈလီၶႃႈဢေႃႈ။ 09 ၼႆႉလီဢေႃႈ။ 94 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်း ၼႃႇ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်းၶႃႈ 94။ 46၊ 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇၶႃႈ။ 46၊ 64။ 68၊ 86 ပဵၼ်ၵူၼ်းႁႃငိုၼ်းလႅတ်းၶႃႈ ပဵၼ်ၵူၼ်းမေႃႁႃငိုၼ်း ႁႃငိုၼ်းလႅတ်း။ ၵမ်းၼႆႉ 48၊ 84 ၼႆႉ လႆႈသတိ ယႃႇပေၵမ်ႉပိူၼ်ႈၼႃႇ။ ပေႃးၵႂႃႇၵမ်ႉပၼ်ပိူၼ်ႈ ပေႃးပိူၼ်ႈဝႃႈ ႁဝ်းတေဢဝ်ၵႃးဢွၵ်ႇ မိူဝ်းၵမ်ႉပၼ်ႁဝ်းၼႃႇ ၵမ်ႉပၼ်ၵႃးႁဝ်းလႄႈ ႁဝ်းတေဢဝ်ၵႃးဢွၵ်ႇ ၼႆ ပိူၼ်ႈၸႂ်ႉမႃးၵမ်ႉ။ ပေႃးပိူၼ်ႈၸႂ်ႉၵႂႃႇၵမ်ႉပၼ်ၼႆ ယႃႇပေၵမ်ႉလႃးလႃး။ ပေႃးပိူၼ်ႈၸႂ်ႉမႃးၵမ်ႉမဵဝ်းမဵဝ်း ႁႂ်ႈၵႂႃႇၵမ်ႉပၼ်မဵဝ်းမဵဝ်း ယႃႇပေၵမ်ႉလႃးလႃးၼႃႇ။ 48၊ 84 ၼႆႉ တေမီးပၼ်ႁႃၵဵဝ်ႇၵပ်းဢေႇၵသၢၼ် ယႃႇပေယုမ်ႇပိူၼ်ႈ။ ၵူၺ်းၵႃႈ မီး 41 ၶႃႈ။ ပေႃးမီး 41 ၼႆ ၸႂ်ႉလႆႈ။ 41၊ 51 ၼႆႉ မိူၼ်ၵၼ်ၶႃႈ။ 41၊ 51 မီးပိင်ႇၺႃႇမိူၼ်ၵၼ်ၼႃႇ။ 41 ၵေႃႈလႆႈ 51 ၵေႃႈလႆႈ မၼ်းမီးပိင်ႇၺႃႇ။ ၵွပ်ႈပိူဝ်ႈၸိူင်ႉၼၼ် မီး 41၊ 4 ပဵၼ်ၵူၼ်းၵႆႉလၢတ်ႈၵႆႉဢုပ်ႇ ယဝ်ႉၵေႃႈ မေႃဢုပ်ႇမေႃလၢတ်ႈ ယဝ်ႉၵေႃႈ လၢတ်ႈသင်ၵေႃႈ ပိူၼ်ႈယုမ်ႇ ၵွပ်ႈပိူဝ်ႈဝႃႈ မီးၶၢဝ်ႇ မီးၶေႃႈမုၼ်းလီ။ 44 ၼႆႉ မီးၶေႃႈမုၼ်းၶႃႈ။ ဢၼ်ၼႆႉၶႃႈ ႁဝ်းၶႃႈမႃးပၼ်တႃႇၵူၼ်းၸၢႆး။ ၵူၼ်းၸၢႆးၼႆႉ ပေႃးမီး မိူၼ်ၸိူင်ႉလုင်းသြႃႇပၼ်တေႃႈလဵဝ်ၼႆႉ ပဵၼ်ၵူၼ်းမီးၸိုဝ်ႈသဵင်လီ ပဵၼ်ၵူၼ်းၸိုဝ်ႈသဵင်လင် ၵႂႃႇတၢင်းလႂ် ပိူၼ်ႈႁူႉၸၵ်းငၢႆႈ ပိူၼ်ႈႁူႉၸၵ်းၼမ် ႁဵတ်းၵၢၼ်သင်ၵေႃႈဢွင်ႇငၢႆႈ ၵွပ်ႈပိူဝ်ႈဝႃႈၵူၼ်းႁူႉၸၵ်းၼမ်။ လႄႈၵေႃႈ 1991 ၼႆႉ မိူၼ်ၼင်ႇသၢႆလႅင်းတႃဝၼ်း မိူၼ်ၼင်ႇသၢႆလႅင်းလႅတ်ႇ မိူၼ်ၼင်ႇသၢႆလႅင်း ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းမီး 19 ၼႆႉ ၵႂႃႇယူႇၵႃႈလႂ်ၵေႃႈ ပိူၼ်ႈႁူႉၸၵ်းငၢႆႈ ႁဵတ်းၵၢၼ်သင်ၵေႃႈဢွင်ႇ ၼႃႇ။ ယဝ်ႉၵေႃႈ 9224 ၼႆႉ ပဵၼ်ၵူၼ်းမေႃလုမ်းလႃးတူဝ် ပဵၼ်ၵူၼ်းမေႃဢုပ်ႇမေႃလၢတ်ႈ မီးလွင်ႈတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ယဝ်ႉၵေႃႈ ပဵၼ်ၵူၼ်းမီးငိုၼ်း။ 2442 ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းတွင်းၸႃးတွင်းၵိုမ်း။ လႄႈၵေႃႈ 4554 ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းမီးၺၢၼ်ႇပိင်ႇၺႃႇလီ ၺၢၼ်ႇၽၢႆၺၢၼ်ႇလီ။ 5665 ပဵၼ်သထေး ၼႃႇ 5665 ပဵၼ်သထေး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ႁဝ်းၶႃႈမႃးပၼ်သူၸဝ်ႈမိူဝ်ႈၼႆႉ 1924 19245 19246 ႁဝ်းၶႃႈပၼ်သူၸဝ်ႈယဝ်ႉ။ သူၸဝ်ႈၵႂႃႇႁႃသိုဝ်ႉဢဝ်ၼႃႇ။ ယူႇမိူင်းတႆးၵေႃႈ ၵႂႃႇသိုဝ်ႉမိူင်းတႆး။ ၵမ်ႈၽွင်ႈယူႇလႃႈသဵဝ်ႈၵေႃႈ သိုဝ်ႉလႃႈသဵဝ်ႈ၊ ၵမ်ႈၽွင်ႈယူႇတွင်ႇၵျီး သိုဝ်ႉတွင်ႇၵျီး၊ ၵမ်ႈၽွင်ႈၵႂႃႇသိုဝ်ႉယၢင်ႇၵုင်ႇၵေႃႈလႆႈၼႃႇ။ ယူႇလွႆလႅမ်ၵေႃႈ သိုဝ်ႉလွႆလႅမ်ၼႃႇ။ မၢႆၽူင်းၼႆႉ လူဝ်ႇသိုဝ်ႉဢၼ်လီလီမၼ်းၶႃႈ၊ သိုဝ်ႉဢၼ်ၶႅမ်ႉၶႅမ်ႉမၼ်းၶႃႈလႃႈ။ ႁၵ်ႉယဝ်ႉဢမ်ႇလိုမ်း ႁၵ်ႉယဝ်ႉဢမ်ႇလိုမ်း 0897888153 0။ လႅၵ်ႈမႂ်ႇၶႃႈ လႅၵ်ႈမႂ်ႇ ႁႃမႂ်ႇၶႃႈ ႁႃမႂ်ႇ။ ဢမ်ႇမီးမႂ်းၵဝ်ဢမ်ႇၶီ လီသေမႂ်းမီးယူႇ။ ဢၼ်ၼႆႉ ထႆႇပဵၼ်ၵူၼ်းၸၢႆးယူႇၼႆႉ ပေႃးဝႃႈၼႆတႄႉ ၼႆႉၶႃႈလူး 0994393781။ ႁႄႇလူဝ်ႇ ႁႃမႂ်ႇၶႃႈ ႁႃမႂ်ႇၼႃႇ။ 37 ၼႆႉ ယႃႇပေၸႂ်ႉ၊ 37 ၵေႃႈ ယႃႇပေၸႂ်ႉ၊ 81 ၵေႃႈ ယႃႇပေၸႂ်ႉၼႃႇ။ ဢၼ်တီႈယႃႇပေၸႂ်ႉၼႆႉ မီးယူႇႁူၵ်းၵူႈၵူၺ်းၶႃႈ၊ မီးႁူၵ်းတူဝ်ၵူၺ်း ပိူၼ်ႈဝႃႈယႃႇပေၸႂ်ႉ။ ဢၼ်ပိူၼ်ႈႁၢမ်ႈၸႂ်ႉၼႆႉ မီးႁူၵ်းတူဝ်ၵူၺ်း။ 1221 ဢၼ်ၼႆႉတူဝ်ၼိုင်ႈ၊ 1331 ဢၼ်ၼႆႉတူဝ်ၼိုင်ႈ၊ 1881 ဢၼ်ၼႆႉတူဝ်ၼိုင်ႈ၊ 6776 ဢၼ်ၼႆႉတူဝ်ၼိုင်ႈ၊ 3773 ဢၼ်ၼႆႉတူဝ်ၼိုင်ႈ၊ 2772 ဢၼ်ၼႆႉတူဝ်ၼိုင်ႈ။ ဢၼ်ၼႆႉပိူၼ်ႈႁၢမ်ႈၸႂ်ႉ၊ ပိူၼ်ႈဝႃႈယႃႇပေၸႂ်ႉ၊ ပိူၼ်ႈဝႃႈယႃႇပေၸႂ်ႉ၊ သူၵေႃႈယႃႇပေၸႂ်ႉၼႃႇ။ ပေႃႈမႄႈပီႈၼွင်ႉၶဝ် ယႃႇပေၸႂ်ႉ။ မိူဝ်ႈၼႆႉမႃးပၼ်တႃႇၵူၼ်းၸၢႆး၊ ၵူၼ်းၸၢႆးၼႆႉ လူဝ်ႇလႆႈမီးၸိုဝ်ႈသဵင်၊ ၵူၼ်းၸၢႆးၼႆႉ လူဝ်ႇလႆႈမီးတၢင်းႁူႉ၊ ၵူၼ်းၸၢႆးၼႆႉ လူဝ်ႇမီးလွင်ႈမဵတ်ႉတႃႇ ဢဵတ်းလူပိူၼ်ႈ၊ ၵူၼ်းၸၢႆးလူဝ်ႇမီးငိုၼ်းမီးၶမ်း၊ ၵူၼ်းၸၢႆးလူဝ်ႇလႆႈမီးပိင်ႇၺႃႇၼႃႇ။ လုင်းသြႃႇမႃးပၼ်သူၸဝ်ႈ ၸေးဢဝ်လီလီ မိူဝ်ႈၼႆႉၼႃႇ၊ ၸေးလီလီ။ ဢၼ်လုင်းသြႃႇဝႃႈမႃးၼႆႉ ၸေးဢဝ်လီလီ။ 19 ပဵၼ်ၵူၼ်းမီးၸိုဝ်ႈသဵင်ၼႃႇ၊ 19။ 92 ပဵၼ်ၵူၼ်းမီးမေႃလုမ်းလႃးတူဝ်၊ တေၵိၼ်ဢၼ်လႂ်လီ တေၼုင်ႈဢၼ်လႂ်ၶႅမ်ႉ။ မေႃလုမ်းလႃးတူဝ် လွင်ႈၵိၼ် လွင်ႈယူႇ လွင်ႈလၢတ်ႈ လွင်ႈၸႃ လွင်ႈႁဵတ်း လွင်ႈသၢင်ႈ ၶႅမ်ႉၼႃႇ။ ပေႃးမီး 92 192 ၵမ်းၼႆႉ 24 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းမီးမဵတ်ႉတႃႇလီ ပဵၼ်ၵူၼ်းၸႂ်လီ ပဵၼ်ၵူၼ်းတွင်းၵိုမ်းတွင်းၸႃး။ 45 54 ပဵၼ်ၵူၼ်းမီးပိၺ်ႇၺႃႇၼႃႇ ပဵၼ်ၵူၼ်းမီးသတိပိၺ်ႇၺႃႇ ပဵၼ်ၵူၼ်းၺၢၼ်ႇလီ ပိၺ်ႇၺႃႇလီ။ 56 65 ပဵၼ်သထေး။ ၵူၺ်းၵႃႈ တေလႆႈတၢမ်းၵၼ် မိူၼ်ၸိူင်ႉလုင်းသြႃႇႁဵတ်းၼႄၼႆႉ တေလႆႈတၢမ်းၵၼ် မိူၼ်ၼႆလီလီၼႃႇ တေလႆႈတၢမ်းၵၼ် မိူၼ်ၼႆလီလီ ယႃႇပေၵႂႃႇပိၼ်ႈ ၵႂႃႇပိၼ်ႈမႃး ဢမ်ႇလႆႈၼႃႇ။ ပေႃးပိၼ်ႈ ၵႂႃႇပိၼ်ႈမႃးတႄႉ ၵႂၢမ်းမၢႆ ၸႂ်ႈၸိူင်ႉၼႆ ၵႂၢမ်းမၢႆပိၼ်ႈပႅတ်ႈၵမ်းလဵဝ် ပေႃးပိၼ်ႈဢမ်ႇလႆႈ ယႃႇပေပိၼ်ႈ ႁႂ်ႈမိူၼ်ၼႆလီလီ။ ၵႂၢမ်းထႆးပိူၼ်ႈဝႃႈ ၸႂ်မူတ်းႁၵ်ႉၼႃႇ ၸႂ်မူတ်းႁၵ်ႉ ဢၼ်ၼႆႉဢမ်ႇႁၵ်ႉဢႃႈ။ ပေႃးဝႃႈ ႁၵ်ႉမူတ်းၸႂ်ၼႆၼႃႇ ႁၵ်ႉမူတ်းဢႃႈ ႁၵ်ႉတင်းတူဝ်တင်းၸႂ်ၼႃႇ။ ၵႂၢမ်းထႆးၼႆႉၼႃႇ ႁၵ်ႉမူတ်းၸႂ်ၼႆႉ ႁၵ်ႉတႄႉတႄႉ။ ပေႃးဝႃႈ ၸႂ်မူတ်းႁၵ်ႉၼႆတႄႉ မၼ်းၸၢၼ်ႈဢႃႈၼႃႇ။ ၵႂၢမ်းတႆးႁဝ်းဝႃႈႁိုဝ် ႁၵ်ႉတင်းမူတ်း တင်းတူဝ်တင်းၸႂ် ဢၼ်ၼႆႉတႄႉ ႁၵ်ႉတႄႉတႄႉ။ ၸႂ်မူတ်း ၸႂ်သဵင်ႈ လွင်ႈတၢင်းႁၵ်ႉ ဢၼ်ၼႆႉတႄႉ ဢမ်ႇဢဝ်ၼႃႇ။ ၼၼ်ႉၼႃႇ ပဵၼ်ၸိူင်ႉၼၼ် မၼ်းပိၼ်ႈၽွၼ်းပႅတ်ႈ။ ပေႃးဝႃႈ တူဝ်ၼပ်ႉၼႆႉ လုင်းသြႃႇတႅမ်ႈပၼ်ၸိူင်ႉႁိုဝ်ၵေႃႈ သူၸဝ်ႈလူဝ်ႇသိုဝ်ႉၸိူင်ႉၼၼ်ၼႃႇ ႁႂ်ႈမိူၼ်ၼၼ်။ ပေႃးသိုဝ်ႉၸွမ်းလုင်းသြႃႇၼႆႉ သူၸဝ်ႈတေႁၼ်ဢၵျူဝ်းၵူႈၵေႃႉ၊ သူၸဝ်ႈတေပဵၼ်ၵူၼ်းမၢၵ်ႈၵူၼ်းမီးၵူႈၵေႃႉ၊ သူၸဝ်ႈတေပဵၼ်သထေးၵူႈၵေႃႉ၊ သူၸဝ်ႈတေမီးၼႃႈႁိူၼ်းလီၵူႈၵေႃႉ၊ သူၸဝ်ႈတေပဵၼ်ၵူၼ်းမီးငိုၼ်းမီးၶမ်း မီးပိၺ်ႇၺႃႇ မီးၸိုဝ်ႈသဵင်ၵူႈၵေႃႉ၊ ပဵၼ်ၵူၼ်းမီးၵူၼ်းႁၵ်ႉ ၵႂႃႇတၢင်းလႂ်ၵေႃႈ မီးၵူၼ်းႁၵ်ႉၵူႈၵေႃႉၶႃႈ။ ပီႈၼွင်ႉမႃးထၢမ်တၢင်းၵွင်ႉ 061 061 943 3220။ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ ပဵၼ်ယေႃးၵႃႇၶႃႈ 20 ၼႆႉ ပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈၼႃႇ။ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၸၢႆးဢွၼ်ႇလႅင်းၼေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၼ်ၼႆႉၵေႃႈ တေလၢတ်ႈၼႄ ၵူၼ်းဢၼ်မႃးလၢတ်ႈလုင်းသြႃႇ မၼ်းသိုဝ်ႉပိူဝ်းတီႈလုင်းသြႃႇ မိူဝ်ႈႁႅဝ် မၼ်းထုၵ်ႇႁူၺ်ၸဵတ်းပၢတ်ႈတိတ်းၵၼ်ၶႃႈ။ မၼ်းမႃးသိုဝ်ႉမၢႆၽူင်းတီႈလုင်းသြႃႇ မိူဝ်ႈႁႅဝ်ၵေႃႈ မိူဝ်ႈထုၵ်ႇႁူၺ်ၼႆႉ ၸဵတ်းပၢတ်ႈဢႃႈ တိတ်းတိတ်းၵၼ်ဢႃႈ ၸဵတ်းပၢတ်ႈ။ မိူဝ်ႈဝႃးၼႆႉ လၢတ်ႈၵေႃႈ ဢၼ်ဝႃႈထုၵ်ႇႁူၺ်ႁႃႈပၢတ်ႈၼၼ်ႉ ထုၵ်ႇႁူၺ်ႁႃႈပၢတ်ႈတိတ်းၵၼ်ဢႃႈ ထုၵ်ႇၵူႈပၢတ်ႈ ၵူႈပၢတ်ႈ ႁႃႈပၢတ်ႈ ဢၼ်ၼၼ်ႉၵေႃႈ မႃးလၢတ်ႈမိူဝ်ႈဝႃး။ ဢၼ်ၼႆႉ ႁၢမ်ႈၵိုတ်းထႅင်ႈၵေႃႉ မိူဝ်ႈၼႆႉ ၵေႃႉၼႆႉ ထုၵ်ႇၸဵတ်းပၢတ်ႈၼႃႇ ထုၵ်ႇႁူၺ်။ ပေႃးဝႃႈ သူၸဝ်ႈၵႂႃႇႁႃသိုဝ်ႉလႆႈၵေႃႈ သူၸဝ်ႈသိုဝ်ႉတူၺ်းၼႃႇ။ လုင်းသြႃႇတေလၢတ်ႈၼႄသူၸဝ်ႈ မၢႆၽူင်းၵေႃႉဢၼ်ထုၵ်ႇႁူၺ် ၸဵတ်းပၢတ်ႈ ၸပ်းၵၼ်ၼႆႉ ၼႃႇ မိူဝ်ႈၼႃႇ လုင်းသြႃႇတႅမ်ႈဝႆႉၵၼ်ၼႆႉ ပိူဝ်ႇဢၼ်ၵေႃႉဢၼ်ထုၵ်ႇႁူၺ်ၸဵတ်းပၢတ်ႈ တိတ်းၵၼ်ၼႆႉၼႃႇ ပိူဝ်ႇမၼ်းၼႆႉပဵၼ် 789 939 789399 ၼိုင်ႈတူဝ် သွင်တူဝ် သၢမ်တူဝ် သီႇတူဝ် ႁႃႈတူဝ် ႁူၵ်းတူဝ် မႅၼ်ႈၼႃႇ 789399 ၶႃႈ။ ဢၼ်ၼႆႉ ၵူၼ်းၵေႃႉၼႆႉ ထုၵ်ႇႁူၺ် ၸဵတ်းငူတ်ႈတိတ်းတိတ်းၵၼ်ၶႃႈ။ ပွၵ်ႈထီႇ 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 ၸပ်းၸပ်းၵၼ်ၼႃႇ တႃႇၸဵတ်းပွၵ်ႈဝႃႈ။ ပေႃးသူၸဝ်ႈၵႂႃႇႁႃသိုဝ်ႉလႆႈၵေႃႈ ၵႂႃႇသိုဝ်ႉလႆႈ၊ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉၼႃႇ၊ ၵႂႃႇသိုဝ်ႉယၢင်ႇၵုင်ႇၵေႃႈလႆႈ၊ ၵႂႃႇသိုဝ်ႉတွင်ႇၵျီးၵေႃႈလႆႈၼႃႇ။ တႅမ်ႈဝႆႉၼႃႇ၊ 789399 ၼႃႇ၊ ဢၼ်ၼႆႉၼႃႇ ပွၵ်ႉထီႇဢၼ်ၼႆႉ။ ပေႃးယူႇၵဵင်းမႆႇၵေႃႈ သိုဝ်ႉၵဵင်းမႆႇ၊ ပေႃးယူႇၵုင်းထဵပ်ႈၵေႃႈ သိုဝ်ႉၵုင်းထဵပ်ႈၼႃႇ။ ပေႃးၽႂ်ႁႃဢမ်ႇလႆႈ မႃးသိုဝ်ႉတီႈလုင်းသြႃႇၼႆႉ၊ လုင်းသြႃႇၶၢႆ လုင်းသြႃႇမီးၶၢႆ လုင်းသြႃႇမီးၶၢႆ။ ပေႃးၽႂ်ၶႂ်ႈပွၵ်ႉထီႇ ၵမ်းၼႆႉ လၢတ်ႈလွင်ႈပွၵ်ႉထီႇၵေႃႈ ပိူၼ်ႈဢမ်ႇသူၼ်ၸႂ်ၼႃႇ၊ ဢမ်ႇသူၼ်ၸႂ်။ ၶိုၼ်းသိုပ်ႇလၢတ်ႈ ဢၼ်ႁဝ်းလူဝ်ႇလၢတ်ႈၼႃႇ၊ ဢၼ်ႁဝ်းလူဝ်ႇလၢတ်ႈၼႆႉၵေႃႈ မႃးထႅင်ႈၵေႃႉ မႃးထႅင်ႈသွင်ၵေႃႉ၊ 0639919861။ ၼႆႉမီးငိုၼ်းၼႃႇၼႆႉ။ ဢၼ်ၼႆႉၵေႃႈ 639 ၼႆႉ ထုၵ်ႇႁူၺ်၊ ၵေႃႉၼႆႉ တေထုၵ်ႇႁူၺ်ၼႆႉ၊ 6399 ဢၼ်ၼႆႉ ထုၵ်ႇဢႃႈ။ ၵမ်းၼႆႉႁႃႉ 0657408093 ဢၼ်ၼႆႉ သုၼ်ၼမ်ၼႃႇၼေႃႈ။ တူၺ်းပၼ်ၶႃႈလူး ၸွင်ႇလီၶႃႈႁႃႉ။ သုၼ်ၼမ်ၼႃႇ သုၼ်ၼမ်ၼႃႇ။ ပေႃးဝႃႈႁႂ်ႈလီၼႆ ႁႂ်ႈသုၼ်မီးတူဝ်လဵဝ်ၵူၺ်း။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်ၶႃႈ။ 0823211927 ၼေႃႈ။ ပႆႇလီၶႃႈ ပေႃးဝႃႈမီး 27၊ ပေႃးမီး 27 ၼႆ ပိူၼ်ႈၸႂ်ႉၶႃႈ ပိူၼ်ႈႁၢမ်ႈၸႂ်ႉ။ 27 ၵေႃႈႁၢမ်ႈၸႂ်ႉ၊ 37 ၵေႃႈႁၢမ်ႈၸႂ်ႉ၊ 67 ၵေႃႈႁၢမ်ႈၸႂ်ႉၼႃႇ၊ 67 ၵေႃႈႁၢမ်ႈၸႂ်ႉ။ မႂ်ႇသုင်ၶႃႈ။ ဝႆႈၸဝ်ႈႁဝ်းၵွၼ်ႇ။ ဢၼ်ၼႆႉပဵၼ်မုၼ်ၸၢင်း မုၼ်ၸၢင်းၸဝ်ႈ ႁူမ်ႈငဝ်းသႃႇသၼႃႇ၊ မုၼ်ၸၢင်းၸဝ်ႈ ႁူမ်ႈငဝ်းသႃႇသၼႃႇ။ မႂ်ႇသုင်ၶႃႈ ၸဝ်ႈၶႃႈ။ ၸဝ်ႈၵေႃႈ ၶဝ်ႈမႃးတူၺ်းၼေႃႈ။ ပေႃးဝႃႈ ပေႃးၽႂ်ၶႂ်ႈလႆႈမၢႆၽူင်းလီလီၵေႃႈ ၵပ်းသိုပ်ႇမႃးတၢင်းလုင်းသြႃႇၼႆႉၼႃႇ။ မႃးထႅင်ႈၵေႃႉၶႃႈ၊ 0886193935။ ဢၼ်ၼႆႉၵေႃႈထုၵ်ႇဢိူဝ်ႈ။ ပႂ်ႉတူၺ်းလႄႈ ဢၼ်ၼႆႉၵေႃႈ ၼႆႉတေထုၵ်ႇႁူၺ်ၼႆႉ၊ 939 ၼႆႉထုၵ်ႇဢိူဝ်ႈ။ တေပွၵ်ႉထီႇဢိူဝ်ႈၵေႃႈၼႆႉ။ ၵမ်းၼႆႉသမ်ႉ 0948758415။ ဢၼ်ၼႆႉၵေႃႈလီယူႇၶႃႈ၊ ဢၼ်ၼႆႉလီ လီၶႃႈ လီၶႃႈ လီၶႃႈ။ တွင်ႈပဵၼ်လႄႈ လႄႈ ၵမ်းၵွၼ်ႇၼႃႇ။ ဢၼ်တီႈၼပ်ႉဢဝ် ဢဝ်ၶႃႈ ၵမ်းၵွၼ်ႇ။ 789399 ၼႃႇ၊ 789399 ၼႃႇ။ တႅမ်ႈပၼ်ၵွၼ်ႇ ပေႃႈမႄႈပီႈၼွင်ႉၶဝ် တေလႆႈႁူႉ။ ပေႃးၶႂ်ႈပွၵ်ႉထီႇၼႃႇ၊ ပေႃးၶႂ်ႈပွၵ်ႉထီႇၵေႃႈ 789399။ ပေႃးၽႂ်ၶႂ်ႈပွၵ်ႉထီႇၵေႃႈ ၵႂႃႇသိုဝ်ႉတူဝ်ၼႆႉၼႃႇ၊ 789399 တႅမ်ႈၵႂႃႇပၼ်ၼႃႇ။ ၼႆႉ တႅမ်ႈပၼ်ၼေႃႈၶႃႈ၊ 789399၊ 289399။ ပေႃးၽႂ်ၶႂ်ႈပွၵ်ႉထီႇၵေႃႈ ၵႂႃႇသိုဝ်ႉဢဝ်ၵူၺ်းလႃႈ။ ၼႆႉပဵၼ်တူဝ်ၼပ်ႉ ၵူၼ်းဢၼ်ၵႆႉပွၵ်ႉထီႇမၼ်းၼႃႇ။ 6396399 သိုဝ်ႉၸိူင်ႉၼႆ။ ပေႃႈမႄႈပီႈၼွင်ႉၶဝ် ၸိူဝ်းဢၼ် 6399399 ၼေႃႈ မႅၼ်ႈၼႃႇ။ ၼႆႉ ပေႃးၸိူဝ်းဢၼ်ၶႂ်ႈပွၵ်ႈထီႇၵေႃႈ ပေႃးၸိူဝ်းဝႃႇသၼႃႇပၢင်းၵေႃႈၼႃႇ။ ပေႃးဝႃႈ ၶႂ်ႈမီးငိုၼ်းၼမ်ၵေႃႈ ၼႆၵေႃႈ ႁဝ်းမႃးပၼ်ဢဝ်မိူဝ်ႈၼႆႉ။ ပေႃးၽႂ်ၶႂ်ႈမီးငိုၼ်းၼမ်ၵေႃႈ သူင်ႇ ၵႂႃႇသိုဝ်ႉတူဝ်ၼပ်ႉ 1924 ဝႆႉၼႂ်းဝိူဝ်းၼႃႇ ဝႆႉၼႂ်းမၢႆၽူင်းၼႃႇ 1924 ဢၼ်ၼႆႉၵေႃႈလူဝ်ႇမီး၊ 19245 ဢၼ်ၼႆႉၵေႃႈလူဝ်ႇမီး၊ 19246 ဢၼ်ၼႆႉၵေႃႈလူဝ်ႇမီး၊ 192465 ဢၼ်ၼႆႉၵေႃႈလူဝ်ႇမီး၊ 192456 ဢၼ်ၼႆႉၵေႃႈလူဝ်ႇမီးၼေႃႈ။ ပေႃးၽႂ်ၶႂ်ႈပဵၼ်ၵူၼ်းမီးၵေႃႈ ၵႂႃႇသိုဝ်ႉၸိူင်ႉၼႆလႃႈ။ ပွၵ်ႈထီႇ ပွၵ်ႈထီႇ။ ပေႃးဝႃႈ 19246 ဢၼ်ၼႆႉၼႃႇ 19 ၼႆႉ ၸိုဝ်ႈသဵင်လီ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈၼႃႇ 19၊ 92 ပဵၼ်ၵူၼ်းၼၢၼ်းထဝ်ႈ ၼၢၼ်းၵႄႇ၊ 24 42 ပဵၼ်ၵူၼ်းမေႃႁႃငိုၼ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလီႁၵ်ႉ၊ 46 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ 19246 ဢၼ်ၼႆႉလီတႄႉတႄႉ။ ၵမ်းၼႆႉႁမ်ႉ 192465 ၼေႃႈ။ 192465 ၵေႃႈ 19 ပဵၼ်ၵူၼ်းမီးၸိုဝ်ႈသဵင်လီ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈ၊ 92 ပဵၼ်ၵူၼ်းၼၢၼ်းထဝ်ႈ ၼၢၼ်းၵႄႇ ပဵၼ်ၵူၼ်းလီႁၵ်ႉ၊ 24 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃႁႃငိုၼ်း မီးငိုၼ်း၊ 45 ပဵၼ်ၵူၼ်းမီးပိင်ႇၺႃႇ မီးၺၢၼ်ႇပိင်ႇၺႃႇ၊ 56 ပဵၼ်သထေးၼႃႇ။ ၸိူင်ႉၼႆ။ မႂ်ႇသုင်ၶႃႈ။ ၼမ်ႉၶူင်းဢမ်ႇႁႅင်ႈ ပိုၼ်းတႆးဢမ်ႇႁၢႆလၢႆ။ ၼမ်ႉၶူင်းဢမ်ႇႁႅင်ႈ ပိုၼ်းတႆးဢမ်ႇႁၢႆ။ လႅတ်ႇဢမ်ႇႁူင်ႈ တႆးဢမ်ႇႁၢႆ။ ၸႂ်ႈၶႃႈ။ ဢၼ်ၼႆႉတႄႉ ၶႅမ်ႉတႄႉတႄႉၶႃႈၼေႃႈ။ မႂ်ႇသုင်ၶႃႈ။ ၵူတ်းသျႄးပၼ်ၵေႃႈလီဢႃႈ၊ ၵူတ်းသျႄးသူင်ႇပၼ်တႆးၵေႃႉၼႃႇ၊ ႁႂ်ႈတႆးၵေႃႉလႆႈႁူႉၸွမ်းၼမ်ၼမ်၊ ႁႂ်ႈတႆးၵေႃႉႁဝ်းလႆႈႁူႉၸွမ်းၼမ်ၼမ်ၶႃႈ။ ၵူတ်းသျႄးသူင်ႇပၼ်တႆးၵေႃႉၼႃႇ။ ပေႃးဢမ်ႇတၼ်းတူၺ်းမိူဝ်ႈၶႃႈထၢႆႇထွတ်ႈသူတ်းၵေႃႈ ၵူတ်းသျႄးဝႆႉ၊ ၶိုၼ်းတူၺ်းၶိုၼ်းတၢင်းလင်၊ ၶိုၼ်းပိုတ်ႇတူၺ်းၶိုၼ်းတၢင်းလင်၊ ၶိုၼ်းၽုၺ်ႇတူၺ်းတၢင်းလင်။ ပေႃးႁဝ်းၵူတ်းသျႄးဝႆႉၼႆ ႁဝ်းလႆႈတူၺ်းတႃႇသေႇ။ ယဝ်ႉၵေႃႈ ပေႃးႁဝ်းလူဝ်ႇသူင်ႇပၼ်တႆးၵေႃႉ ႁဝ်းၵေႃႈသူင်ႇပၼ်တႆးၵေႃႉၵေႃႈလႆႈၼႃႇ။ သူင်ႇပၼ်တႆးၵေႃႉၼမ်ၼမ်၊ သူင်ႇပၼ်ၵူႈၵေႃႉၵေႃႉ ၸိူဝ်းႁဝ်းႁူႉၸၵ်းၼၼ်ႉၼႃႇ၊ ၵူတ်းသျႄးပၼ်။ 0652039301 ဢမ်ႇလီၶႃႈ၊ ဢမ်ႇလီၶႃႈ၊ ဢမ်ႇလီၶႃႈ။ ယႃႈမဝ်းႁၢႆ။ ဢေႃႈ ၼႆႉ ယႃႈမဝ်းႁၢႆ။ ဢၢႆၶႃႈႁွမ်လၢႆလၢႆ။ ပေႃႈမႄႈပီႈၼွင်ႉၶဝ်ၶႃႈ ပေႃးၵႂႃႇသိုဝ်ႉမၢႆၽူင်းၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈၼႃႇ။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်းၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးဝႃႈၼႂ်းၵၢင် ယႃႇႁႂ်ႈမီးသုၼ်လႃးလႃးၶႃႈၼႃႇ ၼႂ်းၵၢင် ယႃႇႁႂ်ႈမီးသုၼ်လႃးလႃး။ ပေႃးၵႂႃႇသိုဝ်ႉမၢႆၽူင်းမႂ်ႇၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ ပေႃးၵႂႃႇသိုဝ်ႉမၢႆၽူင်းမႂ်ႇ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈၼႃႇ။ ၽႃႉဝႃႉဢွၼ်ႇ ၵူၼ်းၸၢႆးႁႃႉ ၵူၼ်းယိင်းႁႃႉ ၵူၼ်းၸၢႆး ၼႆႉၼေႃႈ။ ၽႃႉဝႃႉ လူဝ်ႇ ၵူၼ်းဢၼ်ပေႃးၽႂ်ၸႂ်လဵၵ်ႉၸႂ်ၼွႆႉၼႆႉ လူဝ်ႇလႆႈၸႂ်ႉတူဝ်ၼပ်ႉယႂ်ႇယႂ်ႇၼႃႇ တွင်းဝႆႉ 9889 9889 ႁႂ်ႈမီးၼမ်ၼမ်ဢႃႉ။ ၵူၼ်းၸၢႆးႁဝ်းၼႆႉ လူဝ်ႇပဵၼ် ထၢတ်ႈၸႂ်ၼႆႉ လူဝ်ႇၵႅၼ်ႇၶႅင်ၼႃႇ။ ထၢတ်ႈၸႂ်ၵႅၼ်ႇၶႅင် မိူၼ်ႁိုဝ်ၼႆ မိူၼ်ၸိူင်ႉၵႆႇၶဝ် မိူၼ်ၸိူင်ႉၽီလူးၶဝ်ၸိူဝ်းၼႆႉ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ပေႃးဝႃႈၽႂ်ၶႂ်ႈမီးငိုၼ်းၼမ်ၼမ်ၵေႃႈ မၢႆၽူင်းၼႆႉ လူဝ်ႇလႆႈပဵၼ်မၢႆၽူင်းတူဝ်မီးငိုၼ်း တူဝ်မီးငိုၼ်းၶႃႈၼႃႇ။ တူဝ်မီးငိုၼ်းၼႆႉ ၶႃႈတေလၢတ်ႈထႅင်ႈၼႃႇ ႁႂ်ႈသူၸဝ်ႈတွင်းဝႆႉ ပေႃးၵႂႃႇႁွတ်ႈတီႈလႂ်ၵေႃႈ သိုဝ်ႉတီႈၼၼ်ႈ ႁႃတီႈလႂ်လႆႈၵေႃႈ သိုဝ်ႉလႆႈတီႈၼၼ်ႈ ပေႃးဢမ်ႇလႆႈၵေႃႈ လႆႈၵေႃႈ မႃးသိုဝ်ႉၵႃႈၼႆႈၼေႃႈ။ ဢၼ်တူဝ်မီးငိုၼ်းၼႆႉၼႃႇ ၼႂ်းမၢႆၽူင်းၼႆႉ လူဝ်ႇလႆႈမီး 1551၊ 2442၊ 3663၊ 7887 လူဝ်ႇလႆႈမီးၵူႈၵေႃႉၶႃႈၼႆႉ တူဝ်မီးငိုၼ်း။ ၼွၵ်ႈသေၼႆႉၵေႃႈ ယင်းမီးထႅင်ႈ 4664၊ 5665၊ 9669 ၸိူင်ႉၼႆၶႃႈၼေႃႈ။ ၼႆႉပဵၼ်တူဝ်မီးငိုၼ်းၶႃႈ။ ႁဝ်းၶႃႈမႃးလၢတ်ႈပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈႁူႉဝႆႉဝႃႈ ၸိူဝ်းလႂ်ပဵၼ်တူဝ်မီးငိုၼ်းၼႃႇ ၸိူဝ်းလႂ်ပဵၼ်တူဝ်မီးငိုၼ်း ႁႂ်ႈလႆႈႁူႉဝႆႉၶႃႈၼေႃႈ။ ၵမ်းၼႆႉ ပေႃးၶႂ်ႈမီးပၺ်ႇၺႃႇ သမ်ႉလူဝ်ႇလႆႈမီး 5445။ ပေႃးၶႂ်ႈမီးၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ သမ်ႉလူဝ်ႇမီး 1991 ၼႃႇ။ ပေႃးႁႂ်ႈပိူၼ်ႈႁၵ်ႉ သမ်ႉလူဝ်ႇပဵၼ်တူဝ်မဵတ်ႉတႃႇၼႃႇ။ တူဝ်မဵတ်ႉတႃႇၼႆႉ တူဝ်လႂ်ဢႃႇ 3223 မဵတ်ႉတႃႇၼႃႇ။ 9229၊ 2442၊ 2662၊ 3663၊ 5665၊ 9669 ၸိူဝ်းၼႆႉ မဵတ်ႉတႃႇၵေႃႈလီ ငိုၼ်းၵေႃႈလီၶႃႈၼေႃႈ။ ၵွၵ်ႉၵႅၵ်ႉ ၵွၵ်ႉၵႅၵ်ႉ ပီႈၼွင်ႉတေမႃးသိုဝ်ႉမၢႆၾူင်းၶႃႈ ပီႈၼွင်ႉတေမႃးသိုဝ်ႉမၢႆၾူင်းဢႃႈ ၵမ်းၼႆႉတႄႉၼႃႇ။ ၸွင်ႇမီးၽႂ်တေထၢမ်ထႅင်ႈ ပေႃးဢမ်ႇမီးၽႂ်ထၢမ်ၼႃႇ တေၶၢႆမၢႆၾူင်းဢႃႈ။ မီးၵူၼ်းမႃးသိုဝ်ႉမၢႆၾူင်း သွင်ၵေႃႉၶႃႈ မႃးသွင်ၵေႃႉ မႃးသွင်ၵေႃႉ မႃး ပီႈၼွင်ႉမႃးသိုဝ်ႉမၢႆၾူင်းဢႃႈၶႃႈ။ မႃးသိုဝ်ႉမၢႆၾူင်း ငိုၼ်းမၢၼ်ႈႁႃႉ ငိုၼ်းထႆး ငိုၼ်းထႆးၶႃႈဢေႃႈ။ ၶႅမ်ႉၶႅမ်ႉႁႃႉ 2000၊ 2000 ဝၢတ်ႇ ဢေႃႈၶႃႈ။ ပီႈၼွင်ႉမႃးယဝ်ႉၶႃႈ ပီႈၼွင်ႉမႃးယဝ်ႉၶႃႈၼေႃႈ။ ၸွင်ႇမီးၽႂ်တေထၢမ်ထႅင်ႈၶႃႈ။ ထၢမ်လွင်ႈတူဝ်ၼပ်ႉ ထၢမ်လွင်ႈမၢႆၾူင်း မၢႆၾူင်းႁဝ်းၸွင်ႇလီ မၢႆၾူင်းႁဝ်းၸွင်ႇမီးငိုၼ်း မၢႆၾူင်းႁဝ်းၸွင်ႇလွတ်ႈၽေး မၢႆၾူင်းႁဝ်းၸွင်ႇတေမီးတၢင်းႁၵ်ႉ မဵတ်ႉတႃႇၸွင်ႇလီ ၸွင်ႇတေမီးငိုၼ်းမီးၶမ်း မႃးထၢမ်လႆႈၵူႈၵေႃႉၵူႈၵူၼ်းၶႃႈၼေႃႈ။ မၢဝ်ႇတႆးႁၵ်ႉၵိုမ်းၼႃႇ မႂ်ႇသုင်ၶႃႈ။ သၢႆလႅင်းလႃႈသဵဝ်ႈ မႂ်ႇသုင်ၶႃႈ။ ဢေႃႈ ၶႃႈတေၵႂႃႇၶၢႆပၼ်မၢႆၾူင်းပီႈၼွင်ႉၵွၼ်ႇ ဝၼ်းၼႆႉၵေႃႈ ပီႈၼွင်ႉၵေႃႈ ဢမ်ႇပေႃးမႃးထၢမ်ၵႃႈႁိုဝ် ၶႃႈတေၵႂႃႇထၢမ်ပၼ်မၢႆ ၶႃႈတေၶၢႆပၼ်မၢႆၾူင်းၶဝ်ၵမ်း။ မီးၵူၼ်းမႃးသိုဝ်ႉမၢႆၾူင်းမႂ်ႇသွင်ၵေႃႉၶႃႈၼေႃႈ။ ယိၼ်းလီၶႃႈ မႂ်ႇသုင်ၶႃႈ။ ယွၼ်းသူးပေႃႈမႄႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈလႆႈမီးမၢႆၾူင်းလီၵၼ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈမီးမၢႆၾူင်းမွင်းၶူၼ်း ၵူႈၵေႃႉၵေႃႉ၊ မၢႆၾူင်းမင်ႇၵလႃႇ ႁႂ်ႈမီးၵူႈၵေႃႉၵေႃႉၶႃႈၼေႃႈ။ မၢႆၾူင်းလီ ယွၼ်းႁႂ်ႈမီးမၢႆၾူင်းလီ ၵူႈၵေႃႉၵူႈၵေႃႉၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၸဝ်ႈၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ။ ထူပ်းၵၼ်ထႅင်ႈဝၼ်းမႂ်ႇၶႃႈၼေႃႈ။ မႂ်ႇသုင်ၶႃႈ။